မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ တေဢွၵ်ႇမႃးတူၺ်းမၢႆၽူင်း ယၢမ်းၸဝ်ႉ ဢမ်ႇလႆႈမႃးလၢႆဝၼ်းယဝ်ႉၶႃႈၼေႃႈ။ မိူဝ်ႈၼႆႉၵေႃႈ တၼ်းတဵမ်ၸဝ်ႉၶႃႈ မႂ်ႇသုင်တဵမ်ၸဝ်ႉၶႃႈၼေႃႈ မႂ်ႇသုင်ၵၢင်ၼႂ်ၸဝ်ႉၶႃႈ။ ၸူဝ်ႈၵႃႈ ပေႃႈမႄႈပီႈၼွင်ႉ ပႆႇမႃးထၢမ်မၢႆၽူင်း ၶႃႈတေမီးလွင်ႈမႃးလၢတ်ႈၼႄ သွင်သၢမ်မဵဝ်း။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ဢမ်ႇၼၼ်ၵေႃႈ တႆးၵေႃႉၶဝ် ၶႂ်ႈလႆႈ ပိူၼ်ႈႁွင်ႉဝႃႈ လူင်ၽေႃႉလူၺ်းၼႃႇ လူင်ၽေႃႉလူၺ်း။ မိူဝ်ႈလဵဝ်ၼႆႉ ၼႂ်းမိူင်းထႆးၼႆႉ လင်ၸႃႉ လင်ဢၼ်ဝႃႈၼၼ်ႉ ၵူၼ်းသိုဝ်ႉၼမ်ၶႃႈ ၵူၼ်းသိုဝ်ႉၼမ် ၵူၼ်းယုမ်ႇယမ်ၼမ် ၵူၼ်းၵႂႃႇသိုဝ်ႉမႃးႁႂ်ႈႁွႆႈၶေႃးၼမ်တႄႉတႄႉ။ သိုဝ်ႉႁွႆႈၶေႃးၵေႃႈလႆႈ သိုဝ်ႉဝႆႉၼႂ်းထူင်ၵေႃႈလႆႈ သိုဝ်ႉၸပ်းတူဝ်ဝႆႉၵေႃႈလႆႈၶႃႈၼေႃႈ။ ၼႆႉ ဢၼ်ၼႆႉ လုင်းသြႃႇသိုဝ်ႉမႃးတႃႇႁွႆႈၶေႃး ႁွႆႈၶေႃးၶႃႈၼေႃႈ။ လုင်းသြႃႇႁွႆႈဝႆႉ ဢၼ်ၼႆႉသမ်ႉပဵၼ် ပၢၼ်းပွင်းၶႃႈၼေႃႈ။ ဢၼ်ၼၼ်ႉသမ်ႉပဵၼ်တွင်း ပၢၼ်းပွင်းၼႆႉ ပဵၼ်ႁၢင်ႈ ၸဝ်ႈဢုပၵုတ်ႈ ၼႃႇ ၸဝ်ႈဢုပၵုတ်ႈ ၸဝ်ႈဢုပၵုတ်ႈ ပေႉၽေး ၼႃႇ ၸဝ်ႈသၢင်ႇၵႅတ်ႇၸေး သထေးတေႃႇၸူဝ်ႈ ၸဝ်ႈသီႇဝလီႇ လၢပ်ႈလီ ၸဝ်ႈၽြႃးၶုၼ် မီးၵၢမ်ႇမီးမုၼ် ၽြႃးၵေႃႇမိူင်း ၽြႃးၶုၼ် ၸိူဝ်းၼႆႉပဵၼ် ဢၼ်လီၼႃႇၶႃႈ ၸိုဝ်ႈသဵင်လီ ပဵၼ်ၸိုဝ်ႈသဵင်လီ။ ယဝ်ႉၵေႃႈ မဵဝ်းထီႉသွင်သမ်ႉ ဢၼ်ၼႆႉတီႈၵျွင်း ၵိၼ်ၼမ်ႉၵမ်း။ တီႈၵျွင်းႁဵတ်းဢွၵ်ႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ပုၼ်ႈတႃႇႁွႆႈၶေႃး ၼႃႇ ပုၼ်ႈတႃႇႁွႆႈၶေႃး ၼႆႉၶႃႈ။ သႂ်ႇၵွပ်ႇႁဵဝ်ႈၵေႃႈ ႁွႆႈၶေႃးလႆႈၶႃႈၼေႃႈ။ ဢၼ်ၼႆႉ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ပုၼ်ႈတႃႇသွင်ႇၸပ်းတူဝ် ႁွႆႈၶေႃး။ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ၵူၼ်းၼႂ်းမိူင်းထႆး ႁွႆႈၶေႃး ယုမ်ႇယမ် ဢဝ်သွင်ႇမႃး ပီပွင်းႁဵင်ပၢႆဢေႃႈၶႃႈ။ ၼႂ်းသိုၵ်းပိုၼ်းၼႆႉၶႃႈၼႃႇ မုၼ်ၸဝ်ႈလူင်ၶဝ်ၵေႃႈ ႁေႃးတြႃး ပေႃးမုၼ်ၸဝ်ႈလင်လင် မုၼ်ၸဝ်ႈလူင်ၶဝ်ၵေႃႈ ႁေႃးၸိူင်ႉၼႆဝႃႈ မိူင်းထႆးၼႆႉ ယုမ်ႇ ၸဝ်ႈဝေႇသဝၼ်ႇၼႆႉ မႃးၶၢဝ်းတၢင်း 1000 ပီပၢႆဢႃႉ 1000 ပီပၢႆဢႃႉ။ ၵမ်းၼႆႉသမ်ႉ ဢၼ်ၼႆႉသမ်ႉ ပဵၼ်ဢၼ်လဵၵ်ႉၼႃႇ။ นั่งรออาจารย์แป๊บเดียวเนี่ย ถ่ายทอดสดแป๊บเดียว ไปรอข้างล่างก็ได้ เอาวางที่นะ ဢၼ်ၼႆႉသမ်ႉပဵၼ်ၸဝ်ႈ ပဵၼ်ဢၼ်သီၶမ်းၶႃႈ ပဵၼ်သီၶမ်း ပဵၼ်ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၼႃႇ သီၶမ်း။ ဢၼ်ၼႆႉ ၵွပ်ႇမၼ်းၵေႃႈ ပဵၼ်ငိုၼ်းၵမ်းလဵဝ်ၶႃႈ ၵွပ်ႇမၼ်းၵေႃႈ ပဵၼ်ငိုၼ်း ၼႃႇၶႃႈ။ ဢၼ်ၼႆႉၵေႃႈ လူဝ်ႇသႂ်ႇသၢႆႁွႆႈၶေႃးၵူၺ်းၶႃႈ။ ဢၼ်ၼႆႉ မိူဝ်ႈၵႆႈဢၼ်လုင်းသြႃႇဝႃႈ လူင်ၽေႃႈလူၺ်းၼၼ်ႉ လူင်ၽေႃႈလူၺ်း ဢၼ်ၼႆႉႁွႆႈၶေႃးလႆႈၶႃႈ။ ဢၼ်ၼႆႉမီးတင်းသွင်ၽၢႆႇ ပဵၼ်တွင်းၶႃႈၼေႃႈ။ တၢင်းၼႃႈ ပဵၼ်မိူၼ်ၸဝ်ႈၼင်ႈဝႆႉၸိူင်ႉၼႆ၊ တၢင်းၼႃႈ ပဵၼ်မိူၼ်ၸဝ်ႈၼင်ႈ၊ တၢင်းလင်သမ်ႉ မီးဢၢင်းဝႆႉၸိူင်ႉၼႆၶႃႈ။ ပဵၼ်ဢၢင်းမဵတ်ႉတႃႇၼႃႇ ဢၢင်းမဵတ်ႉတႃႇ ပိူၼ်ႈႁွင်ႉဝႃႈ လူင်ၽေႃႈလူၺ်း ၸဝ်ႈသြႃႇလူၺ်းၼၼ်ႉၵႃႈ ၵႂၢမ်းတႆးႁဝ်းၵေႃႈ ၸဝ်ႈသြႃႇလူၺ်း မိူၼ်ၸဝ်ႈလူၺ်းၼၼ်ႉၼႃႇ။ ဢၼ်ၼႆႉၵေႃႈ ပေႃးၶႂ်ႈလႆႈၵေႃႈ သင်ႇမႃးလႆႈၶႃႈၼေႃႈ။ ဢဝ်ၸဝ်ႈသီႇဝလီႇၼႆႉ ၼႆႉၸဝ်ႈသီႇဝလီႇ ၸဝ်ႈသီႇဝလီႇၼႆႉၵေႃႈ ၶႅမ်ႉၵႄႈၶႃႈ ၸဝ်ႈသီႇဝလီႇ ပဵၼ်တွင်းၶႃႈ ပဵၼ်တွင်း။ ၶွၼ်ႉတဝ်ႈၼႆႉ ဢွၵ်ႇလႆႈၶႃႈ ၶွၼ်ႉတဝ်ႈဢွၵ်ႇလႆႈၼႆႉ ၶွၼ်ႉတဝ်ႈဢွၵ်ႇလႆႈ ၼႆႉ ပဵၼ်ၶွၼ်ႉတဝ်ႈ ယဝ်ႉၵေႃႈ ၼႆႉ ဢၼ်ၼႆႉ ၸဝ်ႈသီႇဝလီႇ ၸဝ်ႈသီႇဝလီႇ မီးသပိတ်ႉႁေ ယဝ်ႉၵေႃႈ မီးၸွင်ႈႁေ မီးၶွၼ်ႉတဝ်ႈႁေ ယဝ်ႉၵေႃႈ မီးထူင်ပႃးႁေ ဢၼ်ၼႆႉ ထူင်ပႃး ယဝ်ႉၵေႃႈ မီးငွႆးၼမ်ႉယၢတ်ႇ ဢၼ်ၼႆႉ ပရိၵ်ႉၶရႃႇ တဵမ်ထူၼ်ႈ ပရိၵ်ႉၶရႃႇ တဵမ်ထူၼ်ႈ။ ယဝ်ႉၵေႃႈ ၸွပ်ႇပႃႈငိုၼ်း ၸွပ်ႇပႃႈၶမ်း ဢၼ်လဵၵ်ႉလဵၵ်ႉၶႃႈ ဢၼ်လဵၵ်ႉလဵၵ်ႉ ဢၼ်ၼႆႉလဵၵ်ႉ ၼႂ်းၼႆႉပဵၼ်တွင်း ၼႃႇ တၢင်းၼွၵ်ႈဢဝ်ၵွပ်ႇၶမ်း ၵွပ်ႇၶမ်းသႂ်ႇဝႆႉ ၸုပ်ႉၼမ်ႉယႃႈၶမ်းလၢႆလၢႆၵူၺ်း မၼ်းဢမ်ႇၸႂ်ႈၶမ်းတႄႉၵႃႈ ၼႃႇ မၼ်းဢမ်ႇၸႂ်ႈၶမ်းတႄႉ ၸုပ်ႉၼမ်ႉယႃႈၶမ်းၵူၺ်း ပဵၼ်တွင်းၵူၺ်းၵေႃႈ ယႃႇပဵၼ်တွင်း ႁႂ်ႈၵေႃႈၸုပ်ႉၼမ်ႉယႃႈၶမ်းဝႆႉၵူၺ်း ၼႃႇ ဢၼ်ၼႆႉ ၸွပ်ႇပႃႈငိုၼ်း ၸွပ်ႇပႃႈၶမ်း ႁွႆႈၶေႃး ၵႂႃႇတၢင်းလႂ်ၵေႃႈ လွတ်ႈၽေး ၽဵတ်ႇၵေႃႈဢမ်ႇလွၵ်ႇ ၽီၵေႃႈဢမ်ႇလွၵ်ႇ ၽိူဝ်ႉၵေႃႈဢမ်ႇလွၵ်ႇ ယဝ်ႉၵေႃႈ ပယေႃးၵၵေႃႈဢမ်ႇလႆႈၵူဝ် ပိူၼ်ႈၼိၵ်ႈၼၢမ်ႇၵေႃႈဢမ်ႇတိူဝ်ႉ ပိူၼ်ႈႁဵတ်းသႂ်ႇၵေႃႈဢမ်ႇတိူဝ်ႉ ပယေႃးၵ ဢတၢတ်ႈဢမွင်း ဢမ်ႇတိူဝ်ႉလႆႈ ဝူဝ်းတွၵ်ႇပိူၼ်ႈပွႆႇမႃးၵေႃႈဢမ်ႇတိူဝ်ႉ မိတ်ႈဝွင်ႈၵေႃႈဢမ်ႇတိူဝ်ႉ ပိူၼ်ႈႁဵတ်းတဵၼ်းႁဵတ်းဢၢင်းသႂ်ႇ ႁဵတ်းဢၸုၼ်းသႂ်ႇ ဢမ်ႇတိူဝ်ႉလႆႈ ပိူၼ်ႈၼိၵ်ႈၼၢမ်ႇႁဝ်းၵေႃႈ ဢမ်ႇတိူဝ်ႉႁဝ်းလႆႈၼႃႇ။ ပေႃးႁဝ်းႁွႆႈၼႆႉၼႃႇ ပေႃးႁဝ်းႁွႆႈဝႆႉၸပ်းတူဝ်ၼႆႉ ပိူၼ်ႈၼိၵ်ႈၼၢမ်ႇႁဝ်း ဢမ်ႇတိူဝ်ႉႁဝ်းလႆႈ။ ပိူၼ်ႈၼိၵ်ႈၼၢမ်ႇၵေႃႈ ၵႂႃႇတိူဝ်ႉပိူၼ်ႈၶိုၼ်းၵူၺ်းၼႃႇ။ ပိူၼ်ႈႁဵတ်းသင်ၵေႃႈ ၵႂႃႇတိူဝ်ႉပိူၼ်ႈၶိုၼ်းၵူၺ်းၼႃႇ။ ပိူၼ်ႈႁဵတ်းသင်ၵေႃႈ ၵႂႃႇတိူဝ်ႉပိူၼ်ႈၶိုၼ်းၵူၺ်း။ ပေႃးႁိူၼ်းလႂ်မီးၽီႁၢႆႉ ၽဵတ်ႇမႃးဢၢပ်ႇ ၽဵတ်ႇႁၢႆႉ ၽီႁၢႆႉ ၽဵတ်ႇမႃးဢၢပ်ႇၼမ်ႉၵၢင်ၶိုၼ်းဢိူဝ်ႈ၊ ၽဵတ်ႇမႃးႁုင်ၵိၼ်ၶဝ်ႈၵိၼ်ၽၵ်းဢိူဝ်ႈ၊ ၽဵတ်ႇမႃးပတ်းႁိူၼ်းၶူၵ်ႉၶူၵ်ႉၶတ်းၶတ်းဢိူဝ်ႈၼႆ ယိၼ်းသဵင်ၽဵတ်ႇ ႁၼ်ၽဵတ်ႇ ၸိူဝ်းၼၼ်ႉ ပေႃးမႃးႁွႆႈၶေႃးဝႆႉတႄႉၼႆႉ ၽဵတ်ႇဢမ်ႇယူႇလႆႈ ၽီဢမ်ႇယူႇလႆႈ ၽိူဝ်ႉဢမ်ႇယူႇလႆႈ။ ပေႃးပဵၼ်ၵူၼ်းသိုၵ်း ၽၢႆႇဢဝ်တၢႆၵူၼ်းၼႆႉၼႃႇ ပေႃးပဵၼ်ၵူၼ်းသိုၵ်း ၽၢႆႇဢဝ်တၢႆၵူၼ်း ၵေႃႈႁွႆႈၶေႃးႁႂ်ႈၼႃႇ။ ပေႃးႁွႆႈၶေႃးဢဝ်တၢႆၵူၼ်းၼႆႉ မၼ်းဢမ်ႇလႆႈၵူဝ်သင်ၶႃႈ။ ၽီမၼ်းၵေႃႈဢမ်ႇမႃးလွၵ်ႇ ၽဵတ်ႇမၼ်းၵေႃႈဢမ်ႇမႃးလွၵ်ႇ ၵွပ်ႈပိူဝ်ႈဝႃႈ ႁဝ်းႁွႆႈဝႆႉဢၼ်ၼႆႉဢႃႈ။ ပေႃးႁွႆႈဝႆႉဢၼ်ၼႆႉၵေႃႈ တႅပ်းၶေႃးၵူၼ်းၵေႃႈ ဢမ်ႇလႆႈၵူဝ်ၶႃႈ တႅပ်းလႆႈၼႃႇ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈႁွင်ႉဝႃႈ မိူဝ်ႈပၢၼ်ၸဝ်ႈၾႃႉၼႆႉ ပိူၼ်ႈႁွင်ႉဝႃႈ ၽဵတ်ႉၸၶၢတ်ႈ ၽဵတ်ႉၸၶၢတ်ႈ မိူဝ်ႈပၢၼ်ၸဝ်ႈၾႃႉၼၼ်ႉ ယိပ်းလႅဝ်းႁေ ၵူၼ်းၵေႃႉယႂ်ႇၵေႃႉ တူဝ်ယႂ်ႇတူဝ်လူင် ယိပ်းလႅဝ်းႁေ ပေႃးၵူၼ်းမီးဢပျၢတ်ႈတၢင်းၽိတ်းၼႃႇ ၵူၼ်းမီးဝူတ်ႈ ၵူၼ်းမီးဢပျၢတ်ႈတၢင်းၽိတ်း ပိူၼ်ႈတႅပ်းၶေႃးပႅတ်ႈၼႃႇ ပိူၼ်ႈႁွႆႈၸိူင်ႉၼႆ ပေႃးႁွႆႈၸိူင်ႉၼႆ ၵႂႃႇတႅပ်းၶေႃးလႄႈ မၼ်းဢမ်ႇလႆႈၵူဝ်ၶႃႈၼႃႇ။ ၵူၺ်းၵႃႈ ပေႃးဢမ်ႇလႆႈႁွႆႈၸိူင်ႉၼႆၼႆႉ ယႃႇပေၵႂႃႇတႅပ်းၶေႃးၵူၼ်းၼႃႇ။ ၵူၼ်းၼႆႉ ၵုသူဝ်ႇၵၢမ်ႇယႂ်ႇၼႃႇ ၵူၼ်းၼႆႉၼႃႇ။ ၵူၼ်းၼႆႉ မီးၵုသူဝ်ႇၵူႈၵေႃႉ ၵုသူဝ်ႇၵၢမ်ႇယႂ်ႇၵူႈၵေႃႉ ၵူၼ်းၼႆႉ။ ပေႃးၵႂႃႇဢဝ်တၢႆဢဝ်ၼႆ ၼွၼ်းလပ်းဝႃႈ ဢမ်ႇတၼ်းပဵၼ်ၵေႃႈပဵၼ်ဝႃႈၼႆ မၼ်းမႃးၵဝ်းၶိုၼ်းၵမ်းလဵဝ်ဢႃႈ ၽီၼႃႇ ပိူၼ်ႈႁွင်ႉၽီႁုင်ၼၼ်ႉၼႃႇ။ ပေႃးႁဝ်းႁွႆႈဢၼ်ၼႆႉဝႆႉတႄႉ ၵႂႃႇဢဝ်တၢႆၽႂ်ၵေႃႈ ဢမ်ႇလႆႈၵူဝ်သင်ဢႃႈၼႃႇ။ ၵွပ်ႈပိူဝ်ႈဝႃႈ ဢၼ်ၼႆႉႁႄႉဝႆႉၼႃႇ။ ဢၼ်လွင်ႈဝူတ်ႈၼၼ်ႉတႄႉ ထႅင်ႈတွၼ်ႈႁင်းမၼ်းၵႂႃႇ ၼၼ်ႉတႄႉ လုင်းသႅမ်လၢတ်ႈၼႃႇ။ ဢၼ်ၵူၺ်းၵႃႈ ႁႄႉပၼ်တူဝ်ႁဝ်း ႁႄႉပၼ်တူဝ်ႁဝ်း ႁႄႉၵင်ႈပၼ်တူဝ်ႁဝ်း ႁဝ်းဢမ်ႇလႆႈၵူဝ်ၼၼ်ႉၵႃႈ။ ဢေႃႈၶႃႈ ဢေႃႈၶႃႈ ပေႃႈသြႃႇ တိုၵ်ႉထၢႆႇထွတ်ႈသူတ်း ၵမ်းလုၵ်ႈၵေႃႈ ထူဝ်းမႃးမႂ်ႇၼႃႇ။ ၼၼ်ႉၼႃႇ သႂ်ႇသၢႆႁွႆႈၶေႃးႁႂ်ႈၼႆၵေႃႈလႆႈ။ ပေႃးသႂ်ႇသၢႆ ၵႃႈႁိုဝ်ၶႃႈ ၵႃႈႁိုဝ်ၶႃႈၼႃႇ။ ထၢမ်မႃးတၢင်းပိူဝ်းထူဝ်းၼႃႇ၊ ထၢမ်မႃးတၢင်းပိူဝ်းထူဝ်း။ ပေႃးဝႃႈ ၵၢင်တေလၢတ်ႈတၢင်းပိူဝ်းထူဝ်းဢဝ်ၼႃႇ။ ဢၼ်ၼႆႉ မၼ်းပဵၼ်တွင်းၶႃႈ၊ ပဵၼ်တွင်း ပဵၼ်တွင်း ၵူၺ်းၵႃႈ ၸုပ်ႉၶမ်းဝႆႉ ၸုပ်ႉၶမ်းဝႆႉ။ တၢင်းၼႂ်းပဵၼ်တွင်း တၢင်းၼွၵ်ႈၸုပ်ႉၼမ်ႉၶမ်းဝႆႉ။ ပေႃးတူၺ်းတႄႉ မိူၼ်ၶမ်းလီလီ ၵူၺ်းၵႃႈ မၼ်းဢမ်ႇၸႂ်ႈၶမ်းတႄႉၵူၺ်းၼႃႇ။ ၵမ်းသူၸမ်တေထၢင်ႇဝႃႈ ၸဝ်ႈပေႃႈသြႃႇဝႃႈၶမ်းဢႃႈ၊ ၶမ်းၼႆႉပဵၼ်ၶမ်းၸုပ်ႉၼမ်ႉၵူၺ်း။ တၢင်းၼႂ်းတႄႉပဵၼ်တွင်း ၵူၺ်းၵႃႈ ၸုပ်ႉၼမ်ႉၶမ်းဝႆႉ မိူၼ်ၶမ်းလီလီ။ ဢၼ်ၼႆႉ ၸဝ်ႈသြႃႇႁဝ်းႁဵတ်းဢွၵ်ႇမႃး တႃႇ 5000 ၸဝ်ႈၼႃႇ၊ တႃႇ 5000 ၸဝ်ႈ။ ဢၼ်ၼႆႉၵေႃႈ မီးတႃႇ 5000 ၵူၺ်းၵႃႈ မၼ်းတဵမ် 5000 ဢဝ်တူဝ်လဵဝ်တႄႉၼေႃႈ။ ပိူၼ်ႈၵေႃႈ ဢဝ်ၵႂႃႇၼမ်ၼႃႇၵေႃႈယဝ်ႉၼႃႇ၊ ပိူၼ်ႈဢဝ်ၵႂႃႇ မုၼ်ၸဝ်ႈၶဝ် လၢႆလၢႆၵျွင်း ပိူၼ်ႈၽႄၵၼ်။ တေႃႈလဵဝ်တႄႉ တီႈပေႃႈသြႃႇတႄႉ မီး 1000 ၼႃႇ၊ မီး 1000 ပေႃးဝႃႈ ပေႃႈသြႃႇၵႂႃႇသႂ်ႇငိုၼ်းၸွမ်းၶဝ် လႆႈမႃးတႃႇ 1000 ၵေႃႈ ပေႃးၽႂ်ၶႂ်ႈလႆႈၵေႃႈ မီး 1000 ၵေႃႈ မီးၼမ်။ ပေႃးဝႃႈ ၽႂ်ၶႂ်ႈလႆႈဝႆႉ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ႁဝ်းဝႃႈ ႁႄႉတူဝ်ႁႄႉၶိင်း ၼႃႇ၊ ႁႄႉတူဝ်ႁႄႉၶိင်း လႆႈပႃးၵႂၢမ်းဝႆႈၼႃႇ။ ၵႂၢမ်းဝႆႈၼႆႉ ၵႂၢမ်းတႆးၵေႃႈမီး ၵႂၢမ်းထႆးၵေႃႈမီး။ ပေႃးႁဝ်းဝႃႈ ၵူႈဝၼ်း ၵူႈဝၼ်းၵႃႈ ၵၢင်ၼႂ်ၼႆႉၵေႃႈဝႆႈ ၵၢင်ၶမ်ႈၵေႃႈဝႆႈၼႆ။ ပေႃးႁဝ်းဝႆႈၵၢင်ၶမ်ႈၵၢင်ၼႂ်ၼႆႉ မၼ်းလီၼႃႇၶႃႈ၊ မၼ်းလီ မၼ်းပၼ်ဢၵျူဝ်းၶႃႈ၊ ႁဵတ်းႁႂ်ႈႁဝ်းၶႃႈၼႆႉ ဢမ်ႇၺႃးၽေးသေပွၵ်ႈၼႃႇ၊ ၵႂႃႇတၢင်းလႂ်ၵေႃႈ ဢမ်ႇၺႃးၽေး ဢမ်ႇမီးၽေးသေပွၵ်ႈၼႃႇ။ ယဝ်ႉၵေႃႈ ႁႃၵိၼ်ႁႃယမ်ႉၵေႃႈ လႆႈၵိၼ်လႆႈလူႇၼႃႇ၊ မိူၼ်ပေႃႈသြႃႇၼၼ်ႉၼႃႇ လႆႈၵိၼ်လႆႈလူႇ လႆႈၵိၼ်လႆႈလူႇၼႃႇ။ ႁႃၵိၼ်ႁႃယမ်ႉၵေႃႈ လႆႈၵိၼ်လႆႈလူႇ လႆႈၵိၼ်လႆႈယမ်ႉ၊ ၵႂႃႇတၢင်းလႂ်ၵေႃႈ လွတ်ႈၽေး။ ယဝ်ႉၵေႃႈ ဢၼ်လုင်းသြႃႇဝႃႈၼႆႉ ပိူၼ်ႈႁဵတ်း ပိူၼ်ႈၼိၵ်ႈၼၢမ်ႇ ဢမ်ႇတိူဝ်ႉႁဝ်းလႆႈ၊ ၽီၵေႃႈဢမ်ႇလွၵ်ႇ၊ ၵႂႃႇၼွၼ်းၸွမ်းထိူၼ်ႇၸွမ်းၶိူဝ်းၵေႃႈ ႁွႆႈၶေႃးၵႂႃႇၼႃႇ၊ ၵႂႃႇႁဵတ်းသူၼ်ႁဵတ်းႁႆႈၵေႃႈ ႁွႆႈၶေႃး၊ ၵႂႃႇတႅပ်းတူၼ်ႈမႆႉတူၼ်ႈတွၵ်ႇၵေႃႈ ႁွႆႈၶေႃး၊ ၵႂႃႇၼႂ်းထိူၼ်ႇၼႂ်းၶိူဝ်း ႁွႆႈၶေႃး၊ ၵႂႃႇၼွၼ်းထိူၼ်ႇၼွၼ်းၶိူဝ်းၵေႃႈ ႁွႆႈၶေႃး၊ ၵႂႃႇၼႂ်းႁူၺ်ႈၼႂ်းလွႆၵေႃႈ လႆႈႁွႆႈၶေႃးဝႆႉၼႃႇ၊ မၼ်းလီၼႃႇ။ မၼ်းလီၼႃႇၶႃႈ။ ပေႃးဝႃႈ ႁဝ်းလႆႈသွင်ႇပၼ်ၼႆတႄႉ မၼ်းလွတ်ႈၽေးလီၼႃႇ။ ယဝ်ႉၵေႃႈ ႁဝ်းၽၢႆႇႁႃၵိၼ်ႁႃယမ်ႉၵေႃႈ ႁႃၵိၼ်ငၢႆႈၶႃႈၼေႃႈ။ ပေႃးပီႈၼွင်ႉၶႂ်ႈလႆႈၵေႃႈ မီး 1000 ၵူၺ်း မီးၼမ် မီး 1000 ၵူၺ်း မီး 1000 ဢၼ်။ လုင်းသြႃႇသႂ်ႇငိုၼ်းၸွမ်းမုၼ်ၸဝ်ႈၶဝ် ဢၼ်ႁဝ်းႁဵတ်းတီႈၵျွင်း ႁဵတ်းလႄႈ ပေႃးၽႂ်ငိုၼ်းသႂ်ႇၼိုင်ႈၵွင် တေလႆႈ 10000 ဢမ်ႇၸႂ်ႈ တေလႆႈ 1000။ လုင်းသြႃႇၶဝ်ဢဝ်တႃႇ 1000 မီးတီႈလုင်းသြႃႇ 1000။ ၵူၺ်းၵႃႈ ပေႃးဢဝ်တင်း 1000 တႄႉ ဢမ်ႇလႆႈၶႃႈ။ မၼ်းမီးၵူၼ်းလူင် ၸွႆႈဢဝ်ၵမ်ႈၽွင်ႈဢဝ်ၶႃႈ။ ၵူၼ်းလူင်ၸိူဝ်းပိူၼ်ႈပဵၼ်သထေး ပဵၼ်ၵူၼ်းမၢၵ်ႈၵူၼ်းမီး ၶဝ်ၵေႃႈဢဝ်ၵႂႃႇၵမ်ႈၽွင်ႈၶႃႈၼေႃႈ။ မၢင်ၵေႃႉဢဝ်ပဵၼ်ပၢၵ်ႇၵေႃႈမီး မၢင်ၵေႃႉဢဝ် 50 ၵေႃႈမီးၶႃႈ။ ၶဝ်ၸဝ်ႈၵေႃႈမႃးဢဝ်တီႈလုင်းသြႃႇၶႃႈ။ ဢၼ်ၼႆႉၵေႃႈတိုၵ်ႉလိူဝ် ဢမ်ႇပေႃးလိူဝ်ၼမ် ၵေႃႈပေႃးၽႂ်ၶႂ်ႈလႆႈၵေႃႈ မႃးဢဝ်ၶႃႈၼႃႇ။ သင်ႇမႃးၵေႃႈလႆႈ ပေႃးသြႃႇသူင်ႇပၢႆသၼီးပၼ်ၵေႃႈလႆႈၼေႃႈ။ သူင်ႇပၢႆသၼီးပၼ်ၵေႃႈလႆႈ။ ၼိုင်ႈၵေႃႉၼႆႉ ၼိုင်ႈသူႇ ၼိုင်ႈသူႇၶႃႈၼေႃႈ။ ၸပ်းတူဝ်ဝႆႉၶႃႈ။ ယိၼ်းလီၶႃႈ။ ဢေႃႈ မၼ်းဢဝ်ဢွၵ်ႇယၢပ်ႇၼႃႇ ၼႆႉႁႃႉ မီးဝႆႉၼႂ်းထူင်ၸိူဝ်းၼႆႉ။ ဢၼ်ၼႆႉသမ်ႉ မီးပဵၼ်ထူင် ပဵၼ်ထူင်ႁႂ်ႈၼႆၶႃႈ။ ဢၼ်ၼႆႉသမ်ႉ မၼ်းပဵၼ်ၽၢႆႇႁႃငိုၼ်းၶႃႈၼေႃႈ၊ ၽၢႆႇၵႃႉၽၢႆႇၶၢႆ ၽၢႆႇၵႃႉၽၢႆႇၶၢႆ ၽၢႆႇႁႃငိုၼ်း ၽၢႆႇလၢပ်ႈ။ ဢၼ်ၼႆႉပဵၼ်မဵတ်ႉတႃႇ ႁႃၵၢၼ်ႁႃငၢၼ်း။ ဢၼ်ၼႆႉသမ်ႉ ဢဝ်သႅင် ပိူၼ်ႈႁွင်ႉဝႃႈ ၵႂၢမ်းထႆးဝႃႈ ၽဵတ်ႉၼႆၼေႃႈ၊ ဢဝ်ၽဵတ်ႉ ဢဝ်သႅင်လွမ်ႉဝႆႉၶႃႈၼေႃႈ။ မီးပီႈၼွင်ႉမႃးထၢမ်မၢႆၾူင်း ဢဝ်ၵမ်းၼႆႉ တူၺ်းမၢႆၾူင်းႁႂ်ႈလႄႈ 065 488 654။ ဢူဝ်ႈ လီၵႄႈၶႃႈၼႆႉ။ 6556 ၼႆႉ ပဵၼ်ၵူၼ်းမီးငိုၼ်းၼႃႇ။ 6556 ပဵၼ်ၵူၼ်းမီးငိုၼ်းမီးၶမ်း၊ 54 ပဵၼ်ၵူၼ်းမီးပိင်ႇၺႃႇ၊ 44 ပဵၼ်ၵူၼ်းမေႃလၢတ်ႈမေႃၸႃ၊ 48 ပဵၼ်ၵူၼ်းတီႈ ဢမ်ႇယုမ်ႇၽႂ် ဢမ်ႇဝႆႉၸႂ်ၽႂ်ငၢႆႈငၢႆႈ၊ ၵွပ်ႈပိူဝ်ႈဝႃႈ ပဵၼ်ၵူၼ်း မီးပၵ်းမီးပိူင် မီးၸီးၵၢၼ်းလီ။ 88 ပဵၼ်ၵူၼ်းႁတ်းႁၢၼ်လႅတ်းသႅဝ်း ဢမ်ႇၵူဝ်ၽႂ် လႄႈ ပဵၼ်ၵူၼ်းမီးငိုၼ်း။ 86 ပဵၼ်ၵူၼ်းမေႃႁႃငိုၼ်း မီးဢၸုၼ်းလီ။ 65 ပဵၼ်သထေး၊ 6556 ပဵၼ်သထေး။ 54 ပဵၼ်ၵူၼ်းမီးပိင်ႇၺႃႇ ပဵၼ်ၵူၼ်းမီးတၢင်းႁူႉ ၼႆဝႃႈ ၶႅမ်ႉၵႅၵ်ႉၵႅၵ်ႉၶႃႈၼေႃႈ။ ၶႂ်ႈလႆႈဢေႃႈ သူင်ႇပႅတ်ႉသၼီးလႆႈၶႃႈဢေႃႈ။ ၼႆႉၵေႃႈ သူင်ႇပႅတ်ႉသၼီးပၼ်လႆႈၶႃႈ။ ပေႃႈသြႃႇသူင်ႇပႅတ်ႉသၼီးပၼ် ၵပ်းသိုပ်ႇမႃးတီႈဝိူဝ်းပေႃႈသြႃႇၼႃႇ 088 789 088 789 6916 ၶႃႈ။ 088 789 6916 ၶႃႈၼေႃႈ။ ၵပ်းသိုပ်ႇမႃးၶႃႈၼႃႇ။ သူင်ႇပႅတ်ႉသၼီးပၼ်ၼေႃႈၶႃႈ။ 061 691 6921။ ဢၼ်ၼႆႉ ဢမ်ႇ ၸႂ်ႉဢမ်ႇလႆႈၶႃႈၼႃႇ ၸႂ်ႉဢမ်ႇလႆႈ ဢဝ်ပႅတ်ႈႁႂ်ႈ။ 063 315 53351။ ဢၼ်ၼႆႉ ႁႃမႂ်ႇၶႃႈၼေႃႈ။ 099 491 2276။ ဢၼ်ၼႆႉ ႁႃမႂ်ႇၶႃႈၼေႃႈ။ 083 581 2689။ ဢၼ်ၼႆႉ ႁႃမႂ်ႇၶႃႈၼေႃႈ။ ယိၼ်းၸူမ်းၶႃႈ တီႈသူၸဝ်ႈ သျႄးပၼ်လုင်းသြႃႇၼေႃႈ၊ သျႄးပၼ်ၵေႃႈၸူမ်းၶႃႈ၊ သျႄးပၼ်ၵူႈၵေႃႉၵေႃႉၵေႃႈလီၶႃႈ။ ပေႃးဝႃႈတေလႆႈ ပိုၼ်ၽႄႈ ႁႂ်ႈပီႈၼွင်ႉႁူႉၼမ်ၼမ်၊ ႁႂ်ႈၵူၼ်းႁူႉၼမ်ၼမ်။ ၼိုင်ႈပိူၼ်ႈႁူႉၼမ် ၼိုင်ႈၶႅၼ်းလီၼႃႇ၊ ၼိုင်ႈပိူၼ်ႈႁူႉၼမ် ၼိုင်ႈၶႅၼ်းလီ၊ ႁႂ်ႈပိူၼ်ႈႁူႉၼမ်ၼမ် ဝႃႈမၢႆၾူင်းၼႆႉ ၸႂ်ႉၸိူင်ႉႁိုဝ်လီ၊ ၸႂ်ႉၸိူင်ႉႁိုဝ်လွတ်ႈၽေး ၸႂ်ႉၸိူင်ႉႁိုဝ်မီးငိုၼ်း။ လုင်းသြႃႇၵိၼ် ဢၼ်မီႇႁေႃႇ ဢၼ်လၢတ်ႈမိူဝ်ႈဝႃးၼႃႇၶႃႈ။ ဢဝ်မီႇႁေႃႇသႂ်ႇဝႆႉၼႂ်းၼမ်ႉမႆႈ ၸႄႈၼမ်ႉမႆႈဝႆႉ ပေႃးၵတ်းယဝ်ႉၼႆၵေႃႈၵိၼ်ၼႃႇ ပေႃးၵတ်းယဝ်ႉၵေႃႈၵိၼ်။ မီႇႁေႃႇၼႆႉၵမ် ယဝ်ႉၵေႃႈပွၵ်ႇပိူၵ်ႇႁေ ပေႃးပွၵ်ႇပိူၵ်ႇၵေႃႈထုပ်ႉလႅဝ်လႅဝ် ပေႃးထုပ်ႉလႅဝ်လႅဝ် သႂ်ႇၼႂ်းၵွၵ်း ဢဝ်ၼမ်ႉမႆႈသႂ်ႇဝႆႉ ပေႃးၵတ်းယဝ်ႉၵေႃႈသူတ်ႉၵိၼ် ပဵၼ်ဢီႈယႃၶႃႈ။ ပဵၼ်ဢီႈယႃလီ မၼ်းတေႁဵတ်းႁႂ်ႈပွတ်ႇလီ တပ်းလီ။ ပေႃးႁဝ်းဢႆ ပေႃးႁဝ်းၸဵပ်းၶေႃး ပေႃးႁဝ်းပဵၼ်ဝတ်း ပေႃးႁဝ်းၵွင်ႉၵေႃႈၼၵ်း ၼႃႈၽၢၵ်ႇၼၵ်း ႁူဝ်ၶိုၼ်ႈႁူဝ်ၶႆႈ ႁူဝ်ၼၵ်းတိုၵ်းၵိုၵ်း ၼႃႈၽၢၵ်ႇၼၵ်းတိုၵ်းၵိုၵ်း ၸဵပ်းႁူဝ် ၸိူင်ႉၼႆၼႃႇ ၵိၼ်ၵမ်းလဵဝ်ၶႃႈၼႃႇ။ ဢၼ်ၼႆႉ ပေႃးၸႃႉၵိၼ်မႃး တိုၵ်ႉႁူႉၵႅင်ႈၵဝ်ႇၶႃႈဢႃႈ ႁူႉၵေႃႈၵိၼ်ၵမ်းလဵဝ် ၵိၼ်မႃးမွၵ်ႈ 5 ဝၼ်းၵၼ်ၼႆၵႃႈ တေႃႈလဵဝ်ၼႆႉ 5 ဝၼ်း ႁိုင်မႃးမွၵ်ႈ 5 ဝၼ်းၼႆၵႃႈ တႄႉဝႃႈႁၢႆမူတ်းယဝ်ႉၶႃႈ။ ပဵၼ်ၶေႃးၸဵပ်းၵေႃႈႁၢႆၼႃႇ ပဵၼ်ၶေႃးၸဵပ်းႁၢႆ ပေႃးပဵၼ်ႁူဝ်ၼၵ်းၵေႃႈႁၢႆ ပေႃးပဵၼ်ၵွင်ႉၵေႃႈၼၵ်း ႁူဝ်ၼၵ်းၵေႃႈႁၢႆ ပေႃးပဵၼ်ၶေႃးၸဵပ်းၵေႃႈႁၢႆ ပဵၼ်ဝတ်းၵေႃႈႁၢႆၼႃႇ။ ယဝ်ႉၵေႃႈၶဝ် လုင်းသြႃႇတႄႉဢမ်ႇပဵၼ် ဢၼ်ၼႆႉတႄႉဝႃႈပိူၼ်ႈလၢတ်ႈ ပေႃးပဵၼ်ႁူဝ်ၶဝ်ႇၸဵပ်း ပဵၼ်လုပ်ႇၵပ်းလုပ်ႇတေႃႇ ၸဵပ်းၵႃႈလႂ်ၵေႃႈ ႁၢႆၵူႈၵေႃႉၶႃႈဝႃႈၼႆ။ ပေႃးပဵၼ်လုပ်ႇ ႁူဝ်ၶဝ်ႇၸဵပ်း ဢႅဝ်ၸဵပ်းၼႃႇ ဢၼ်ၵပ်းၵႂႃႇလူၺ်ႈလုပ်ႇၼႆႉၵႃႈ လုပ်ႇ မၼ်းပၼ်ႁႅင်းလုပ်ႇၶႃႈ ပၼ်ႁႅင်းတပ်း ပၼ်ႁႅင်းလုပ်ႇ ပၼ်ႁႅင်း ႁဵတ်းႁႂ်ႈ တူၺ်းတူဝ်ႁၢႆ။ တူၺ်းတူဝ်ႁၢႆၶႃႈၼေႃႈ။ ဢူဝ်ႈ ၵၼ်ႇတေႃးၶႃႈ မီးပီႈၼွင်ႉထၢမ်မႃးၼမ်ယဝ်ႉလူးၼႆႉ မၼ်းၶိုၼ်ႈမႃးလႄႈၼေႃႈ မၼ်းၶိုၼ်ႈမႃး။ 0993569658 ဢေႃႈ ဢၼ်ၼႆႉလီၵႄႈ ၼၢင်းၶမ်း လုင်းၶမ်း 099 ၼႆႉ ၵျူဝ်ႇၶႅင် ၵျူဝ်ႇလီ ၵျူဝ်ႇလီတႃႇသေႇ 099 ၼႆႉ 9 သွင်တူဝ်ၼၼ်ႉၵႃႈ ဢၼ်လီၼႆႉၼေႃႈ။ 935 935 ၼႆႉ ၵႆႉပွၵ်ႈထီႇ ၵႆႉတိူဝ်ႉထီႇ ၵႆႉလႆႈလၢပ်ႈ ႁဵတ်းၵၢၼ်ၵေႃႈပေႉပိူၼ်ႈ လၢတ်ႈသင်ၵေႃႈပိူၼ်ႈထွမ်ႇၵႂၢမ်းၵူႈမဵဝ်း ၵျူဝ်ႇၵေႃႈၶႅင် ၸႂ်ၵေႃႈၵႅၼ်ႇၶႅင် ႁႅင်းတူဝ်ၵေႃႈၵႅၼ်ႇၶႅင် ႁႅင်းၸႂ်ၵေႃႈၵႅၼ်ႇၶႅင်။ 935 ၼႆႉ ၵႆႉတိူဝ်ႉထီႇ ၵႆႉပွၵ်ႈထီႇၸွမ်း ၵႆႉလႆႈလၢပ်ႈ ပဵၼ်ပွၵ်ႈပဵၼ်ပွၵ်ႈ။ 35 ပဵၼ်ၵူၼ်းမီးဢမ်းၼၢတ်ႈ မီးပႃႇရမီႇ လၢတ်ႈသင်ၵေႃႈလုၵ်ႈၼွင်ႉထွမ်ႇၵႂၢမ်း။ 56 65 ပဵၼ်ၵူၼ်းမီးလၢပ်ႈ ပဵၼ်ၵူၼ်းလၢပ်ႈငိုၼ်းလီ မေႃႁႃငိုၼ်း ပဵၼ်ၵူၼ်းမီးငိုၼ်း ပဵၼ်ၵူၼ်းၸၼ်ႉသုင်ၼႃႇ 56 65 ၼႆႉၼႃႇ။ 69 ပဵၼ်ၵူၼ်းလႆႈငိုၼ်းလီ။ 69 96 ငိုၼ်းၼႆႉလႆႈလီ ၸၢႆႇၵႂႃႇမႃးၶိုၼ်း ၸၢႆႇၵႂႃႇမႃးၶိုၼ်းၼႃႇ။ 65 ပဵၼ်သထေး 65 ၼႆႉတႄႉ 65 ပဵၼ်သထေး ပဵၼ်ၵူၼ်းမီးငိုၼ်း တေႃႇၸူဝ်ႈသၢၵ်ႈဢႃႉ 65။ 58 ၼႆႉ 58 ၼႆႉ မိူၼ်ပႃယဵၼ်ႇၼၼ်ႉၶႃႈၼႃႇ။ 58 ၼႆႉ ပဵၼ်ပႃယဵၼ်ႇ ပႃယဵၼ်ႇၼႆႉ ပေႃးၽႂ်ၵႂႃႇၺွပ်းၼႆႉ ၺွပ်းဢမ်ႇလႆႈၶႃႈ။ မၼ်းလႆႈလွတ်ႈၵႂႃႇၼႂ်းၵႄႈမိုဝ်းႁဝ်းတႄႉတႄႉ။ မၼ်းပွင်ႇဝႃႈ ၵူၼ်းၸႂ်ႉ 58 ၼႆႉ လၵ်းလႅမ် လႅတ်း ဝႆး ဢဝ်တူဝ်လွတ်ႈ မိူၼ်ၼင်ႇပႃယဵၼ်ႇ။ ယဝ်ႉၵေႃႈ ထႅင်ႈမဵဝ်း လုင်းသြႃႇဝႃႈ 58 ၼႆႉ ပဵၼ်ဢၢႆႈၸွၵ်ႇၸၢင်ႉပႅတ်ႉ။ ဢၢႆႈၸွၵ်ႇၸၢင်ႉပႅတ်ႉၼႆႉၵေႃႈ မၼ်းပဵၼ်လုၵ်ႈဢွၼ်ႇတႆးႁဝ်း တီႈၵႄႇလိူဝ်ပိူၼ်ႈ ၶႅမ်ႉလိူဝ်ပိူၼ်ႈ။ ၼင်တႆးၼႆႉ ဝီႇတီႇဢူဝ်ႇတႆးၼႆႉ သမ်ႉပိူၼ်ႈပေႃးလႆႈပိၼ်ႇပဵၼ်ၽႃႇသႃႇဢင်းၵိတ်ႉ ပိၼ်ႇပဵၼ်ၽႃႇသႃႇတၢင်ႇမဵဝ်းႁေ ပိၼ်ႇပဵၼ်ၽႃႇသႃႇမၢၼ်ႈႁေ ဢဝ်ၵႂႃႇထွမ်ႇၼႂ်းလူၵ်ႈၵမ်ႇၽႃႇၼႆႉ မီးဢၢႆႈၸွၵ်ႇၸၢင်ႉပႅတ်ႉၵူၺ်း။ လုင်းသြႃႇႁၼ်ပိူၼ်ႈဢဝ်ၵႂႃႇပိၼ်ႇပဵၼ်လၢႆမိူင်းၼႃႇဝႃႈ။ ပိူၼ်ႈဢဝ်ပိၼ်ႇပဵၼ်ၵႂၢမ်းပိူၼ်ႈႁေ မီးၼင်ဝီႇတီႇဢူဝ်ႇတႆး ၼင်တႆး ဢၼ်လင်လိူဝ်ပိူၼ်ႈၼႆႉ ဢၵျွၵ်ႉၸၢင်ႈပႅတ်ႈၼႆႉ ထီႉၼိုင်ႈဢႃႈ။ ပေႃးဝႃႈပဵၼ်သွၼ်ၵူၼ်းလၵ်း သွၼ်ၵူၼ်းလႅတ်း ဢၵျွၵ်ႉၸၢင်ႈပႅတ်ႈ တေႃႇပေႃးလႆႈပဵၼ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်းပိူၼ်ႈ။ ၵူၼ်းႁဝ်းၼႆႉ လူဝ်ႇၵျႃႉ လူဝ်ႇလႅတ်း လူဝ်ႇမိူၼ်ဢၵျွၵ်ႉၸၢင်ႈပႅတ်ႈၼၼ်ႉၼႃႇ ဢဝ်တူဝ်လွတ်ႈလႆႈတႃႇသေႇ။ ၵေႃႈ မၢၼ်ႈၶဝ်ၼႆႉ ဢဝ်ၵႂႃႇပိၼ်ႇပဵၼ်ၼင်လူင်ၼႃႇ ယုၵ်ႉသိၼ်ႇၼႆႉ ၵႂၢမ်းတႆးဝႃႈယုၵ်ႉသိၼ်ႇ ဢဝ်ၵႂႃႇပျႃးၼႂ်းႁူင်းၼင်လူင်ၶဝ် ဢၵျွၵ်ႉၸၢင်ႈပႅတ်ႈၼႆႉ။ ယဝ်ႉၵေႃႈ လၢႆမိူင်းဢႃႈ လုင်းသြႃႇႁၼ် ဢဝ်ၵႂႃႇပိၼ်ႇပဵၼ်ၵႂၢမ်းၶဝ် ဢၵျွၵ်ႉၸၢင်ႈပႅတ်ႈၼႆႉ လုင်းသြႃႇယင်းၵႂႃႇႁၼ် ႁဵတ်းသင်ႁဝ်းဝႃႈ ၼင်ဢၵျွၵ်ႉၸၢင်ႈပႅတ်ႈၼႆႉၼႆႉ ၸႂ်ႈ ပိူၼ်ႈပိၼ်ႇပဵၼ်ၵႂၢမ်းပိူၼ်ႈဢဝ်ၼႃႇ။ လုင်းသြႃႇၵႂႃႇထွမ်ႇပဵၼ်ၵႂၢမ်းႁၢင်ႈႁူႉ ဢမ်ႇႁူႉတီႈပွင်ႇ ပိူၼ်ႈဢဝ်ၵႂႃႇပိၼ်ႇၵႂၢမ်းပိူၼ်ႈၼေႃႈ။ မၼ်းပဵၼ်လွင်ႈလၵ်းလွင်ႈလႅတ်းဢၼ်ၼၼ်ႉ။ မိူင်းၶႄႇၼႆႉ ပိူၼ်ႈႁွင်ႉဝႃႈ 36 လွၵ်းလိင်ႉ 36 လွၵ်းလိင်ႉၼႆႉ မေႃလိင်ႉ မေႃၶၢႆႉလွၵ်း မေႃၵျွၵ်း မေႃတမ်း မေႃၵျွၵ်း မေႃလိင်ႉလွၵ်းၼႆႉ 36 လွၵ်းၼႆႉ ပိူၼ်ႈဢဝ်ၸႂ်ႉပဵၼ် ၼႂ်းၵၢၼ်ပၢႆးမၢၵ်ႈမီးၵေႃႈယဝ်ႉ ၼႂ်းၵၢၼ်လူင်ၵေႃႈယဝ်ႉ ၵၢၼ်ၵူႈမဵဝ်းမဵဝ်း ၵၢၼ်ဢုပ်ႉပိူင်ႇ ၵုမ်ႇပၼီႇၵေႃႈယဝ်ႉ ၵၢၼ်ၶေႉၶဵင်ႇၵၼ်ၵေႃႈယဝ်ႉ ၵၢၼ်ႁိမ်ၵၼ်ၵေႃႈယဝ်ႉ ႁိမ်ၸိင်း ၶေႉၶဵင်ႇ တိုၵ်းတေႃး ႁိမ်ဝၢၼ်ႈႁိမ်မိူင်းၵၼ်ၵေႃႈယဝ်ႉ ၶဝ်ဢဝ်ၸႂ်ႉလႆႈ 36 ပိူၼ်ႈႁွင်ႉဝႃႈ လွၵ်းလၢႆးလိင်ႉ 36 လွၵ်းၼႆႉ မိူင်းၶႄႇၵေႃႈမီး။ ယဝ်ႉၵေႃႈ ဢၵျွၵ်ႉၸၢင်ႈပႅတ်ႈၼႆႉတႄႉ မီးပဵၼ်လွၵ်း မီးပဵၼ် 108 ၼႃႇ မၼ်းၵျႃႉလိူဝ်ၶဝ်ဢႃႈ။ ဢၵျွၵ်ႉၸၢင်ႈပႅတ်ႈၼႆႉ မၼ်းမဵတ်ႉတႃႇလီၼႃႇ။ ၶႄႇၵေႃႈဢမ်ႇၸင်းမၼ်း မၢၼ်ႈၵေႃႈဢမ်ႇၸင်းမၼ်း မၼ်းၵေႃႈဢမ်ႇၸင်းၶႄႇ မၼ်းၵေႃႈဢမ်ႇၸင်းမၢၼ်ႈ မၼ်းၵႂႃႇႁူပ်ႉၶႄႇ ၶႄႇသမ်ႉပဵၼ်ၶႄႇတႃႇၽေႇၼႃႇ။ မႃးယႃတႃၽေႇ ယႃတႃႁေႃ ယႃတႃၽေႇ ယႃတႃႁေႃ ၶႄႇၵေႃႈယႃတႃႁေႃ ယႃတႃၽေႇ မၼ်းၵေႃႈသမ်ႉ ၶႄႇသမ်ႉပတ်း ဢဝ်မႃးတင်းၽုင်ဢၢပ်ႈပၼ် ဢၵျွၵ်ႉၸၢင်ႈပႅတ်ႈၼႃႇ။ မၼ်းပွင်ႇဝႃႈ ႁဵတ်းၵေႃႉလႆႈၵူႈမဵဝ်း မၼ်းၵေႃႈဢမ်ႇလႆႈ ဢမ်ႇလႆႈတဵၵ်းတဵင်ၽႂ်ၼေႃႈ။ ဢူဝ်ႈ ပေႃးပီႈၼွင်ႉၼႃႈထၢမ်ၼမ်ၸႂ် မီးတင်းတႂ်ႈၼႆႉ မၼ်းၶိုၼ်ႈမႃးလႄႈ လုင်းသြႃႇဝႃႈ ဢမ်ႇမီးၽႂ်ထၢမ်။ 0944625638 ဢၼ်ၼႆႉလီၶႃႈ။ 94 ၼႆႉ 94 ၼႆႉ ၵႃႈပဵၼ် ၵႃႈပၢၼ်မႂ်ႇၼႆႉ လႅတ်းၼႃႇ။ လွင်ႈၸႂ်ႉၽူင်းႁႃႉ ၸႂ်ႉၶွမ်ႇပိဝ်ႇတႃႇႁႃႉ ၸႂ်ႉၶိူင်ႈ ၸႂ်ႉၾႆးၾႃႉ ၵူႈမဵဝ်းၼႆႉ 94 ၼႆႉ လႅတ်းလိူဝ်ပိူၼ်ႈ။ ႁႃႉ ၸႂ်ႉမႃးၵႃႈၼႆႉလႄႈ တေယဝ်ႉ မိူဝ်းႁႃႉ မိူဝ်းႁႃႉ ဢေႃႈ ဢေႃႈၶႃႈ။ ယဝ်ႉၵေႃႈ ႁဵတ်းၵၢၼ်ယူႇၵူႈဝၼ်းၶႃႈ ငိုၼ်းဢမ်ႇမီး တေလႆႈလူႇသင်ၶႃႈ။ ၼႂ်းၶႅမ်ႉဢၼ်ၼႆႉ ပေႃးၵူၼ်းဝၼ်းဢႃးတိတ်ႉ လူႇပႅတ်ႈတၵႃႇသၢမ်ၵွင် ႁူၵ်းပပ်ႉ တႅမ်ႈၸိုဝ်ႈသႂ်ႇႁႂ်ႈလူႇ တေလႆႈမီးငိုၼ်း။ ပေႃးၵူၼ်းဝၼ်းၸၼ် ဝၼ်းဢင်းၵၢၼ်း ၼႃႇ ဢဝ်ၵူၼ်းဝၼ်းၸၼ်ၵွၼ်ႇ။ ပေႃးၵူၼ်းဝၼ်းၸၼ်လူႇ လူဝ်ႇလႆႈလူႇ သင်ႇၵၢၼ်း 15 ၸုမ်ႇ၊ သပိတ်ႈ 15 လုၵ်ႈ၊ မၢၵ်ႇၼပ်ႉ 15 ၶိူဝ်း၊ လူႇ 15 ၵျွင်း ၼႃႇ။ ၼိုင်ႈၵျွင်းၼႆႉ လူႇၼိုင်ႈၸုမ်ႇၵူၺ်း ၼႃႇ၊ ယႃႇပေသမ်ႉၵျွင်းၼႃႇ။ ပေႃးၵျွင်းလႂ်လႆႈလူႇ ယႃႇပေၵႂႃႇလူႇထႅင်ႈၵျွင်းၼၼ်ႉ။ ႁႂ်ႈၵႂႃႇ 15 ၵျွင်း၊ ၼိုင်ႈၵျွင်းၼိုင်ႈၸုမ်ႇ။ ၵူၼ်းဝၼ်းတၼင်းလႃႇ ပေႃးဝႃႈႁဵတ်းၵၢၼ်ယူႇလႄႈ ႁဵတ်းၵၢၼ်ယူႇၵူႈဝၼ်းၼႃႇ ဢမ်ႇမီးငိုၼ်း လူဝ်ႇလႆႈလူႇသင်ၼႆ တၢင်းလူႇဢၼ်ဢထမျွၵ်ႈ ထွၵ်ႈဢဝ် ပၸ်ႉၸုပၢၼ်ႇ ယၢမ်းလဵဝ်ၵႂႃႇ ၸၢတ်ႈၼႆႉၵမ်းလဵဝ်။ ပေႃးပဵၼ်ၵူၼ်းဝၼ်းတိတ်ႉ ဝၼ်းတိတ်ႉၼႆႉ လူႇပႅတ်ႈတၵႃႇသၢမ်ၵွင် ႁူၵ်းပပ်ႉ၊ ၼိုင်ႈပပ်ႉလူႇၼိုင်ႈၵျွင်း ၼိုင်ႈပပ်ႉလူႇၼိုင်ႈၵျွင်း ႁူၵ်းၵျွင်း။ ပေႃးပဵၼ်ၵူၼ်းဝၼ်းၸၼ် လူႇသင်ႇၵၢၼ်း 15 ၵျွင်း၊ သင်ႇၵၢၼ်း သပိတ်ႈ မၢၵ်ႇၼပ်ႉ 15 ၵျွင်း၊ ၼိုင်ႈၵျွင်းၼႆႉ လူႇၼိုင်ႈၸုမ်ႇၵူၺ်းၼႃႇ။ ၼိုင်ႈၵျွင်းၼႆႉ လူႇသပိတ်ႈ မၢၵ်ႇၼပ်ႉ၊ သပိတ်ႈၸုမ်ႇ သပိတ်ႈလုၵ်ႈၼိုင်ႈ မၢၵ်ႇၼပ်ႉၶိူဝ်းၼိုင်ႈ သင်ႇၵၢၼ်းၸုမ်ႇၼိုင်ႈၵေႃႈ ပေႃးၼိုင်ႈၵျွင်းၼႆႉ ႁမ်ႉၵႂႃႇထႅင်ႈၵျွင်း ႁႂ်ႈလႆႈ 15 ၵျွင်း။ ဝၼ်းဢင်းၵၢၼ်း လူႇပႅတ်ႇၵျွင်း၊ ဝၼ်းဢင်းၵၢၼ်းၼႆႉ လူႇ သင်ႇၵၢၼ်း သပိတ်ႈ မၢၵ်ႇၼပ်ႉ ဢူၺ်းၵႃႈ လူႇပႅတ်ႇၵျွင်းၼႃႇ လူႇဝၼ်းၵိူတ်ႇႁေ ဝၼ်းထွၵ်ႈႁေၼႃႇ ဝၼ်းၵိူတ်ႇႁေ ဝၼ်းထွၵ်ႈႁေ ဝၼ်းပုတ်ႉၼႃႇ ဝၼ်းပုတ်ႉ လူဝ်ႇလႆႈ ႁဵတ်းၽြႃး 17 သူႇ လူႇ 17 ၵျွင်းၼႃႇ ဝၼ်းပုတ်ႉၼႃႇ။ ပေႃးဝႃႈမိူဝ်ႈလဵဝ်ၼႆႉ ငၢႆႈၼႃႇ ၵႃႈပၼ်မိူဝ်ႈလဵဝ်ၼႆႉ ၵႃႈပၼ်မိူဝ်ႈလဵဝ်ၼႆႉ သိုဝ်ႉၽြႃးသူႇတၢၼ်ႇၼႆႉၵေႃႈလႆႈလူး သိုဝ်ႉၽြႃးသူႇတၢၼ်ႇၼႆႉၵေႃႈလႆႈ ယဝ်ႉၵေႃႈ 17 သူႇ တႅမ်ႈၸိုဝ်ႈႁဝ်းတီႈသႂ်ႇတီႈၽြႃး ယဝ်ႉၵေႃႈ ၵႂႃႇလူႇ 17 ၵျွင်းၼႃႇ။ ပေႃးဝၼ်းပုတ်ႉ လူႇၽြႃး ပေႃးဝၼ်းၵျႃႇသပတေး ဝၼ်းၽတ်း ႁဵတ်းၵွင်းမူးၼႃႇ ႁဵတ်းၵွင်းမူး 19 တီႈ 19 တီႈ။ ပေႃးပိူၼ်ႈႁဵတ်းၵွင်းမူးၼႆ ႁဝ်းၵႂႃႇသိုဝ်ႉမၢၵ်ႇဢုတ်ႇႁေဢိတ်းၼိုင်ႈ သၢႆးႁေဢိတ်းၼိုင်ႈ လူႇၸွမ်းပိူၼ်ႈၼႃႇ သၢႆးႁေၵီႇလူဝ်ႇၵေႃႈလႆႈ မၢၵ်ႇဢုတ်ႇႁေၵွၼ်ႈၵေႃႈလႆႈၼႃႇ ႁႂ်ႈႁဝ်းလႆႈလူႇ 19 ပွၵ်ႈ 19 ပွၵ်ႈ 19 တီႈၼႃႇ။ ပေႃးဝႃႈ ပေႃးပိူၼ်ႈႁဵတ်းၵွင်းမူး ပိူၼ်ႈမႄးၵုမ်းလုမ်းလႃးၵေႃႈလႆႈ ပိူၼ်ႈတိုၵ်ႉၵေႃႇၵေႃႈလႆႈၼႃႇ ႁဝ်းၵေႃႈႁူမ်ႈ ၼႂ်းတႃႇၼၶႃႈၼႃႇ သၢႆးၵႃႈၼႆႉၼိုင်ႈ မၢၵ်ႇဢုတ်ႇၵႃႈၼႆႉၼိုင်ႈၼႃႇ ၼႃႇ ၽိတ်ႉလၢတ်ႈမႄႈၵႃႈၼႆႉၼိုင်ႈၼႃႇ ၼႆၵေႃႈလႆႈၼႃႇ ႁႂ်ႈလႆႈလူႇ 19 ပွၵ်ႈ ဝၼ်းၵျႃႇတေး။ ပေႃးဝၼ်းသွၵ်ႈၵျႃႇ ႁဵတ်းၼူၵ်ႉႁင်းသႃႇၼႃႇ ၼူၵ်ႉႁင်းသႃႇ လူႇ 21 တူဝ် ၼိုင်ႈတူဝ်ၼႆႉ လူႇၼိုင်ႈၵျွင်းၵူၺ်း ၼိုင်ႈၵျွင်းလူႇၼိုင်ႈတူဝ် ပေႃးဝၼ်းသွၵ်ႈၵျႃႇ။ ပေႃးဝၼ်းၸၼေႇၼႃႇ ပေႃးဝၼ်းၸၼေႇ လူႇလိၵ်ႈတြႃး တြႃးႁင်ၵေႃႈလႆႈ ပေႃးပဵၼ်တြႃး ၶႂ်ႈပဵၼ်တြႃးႁင်ၵေႃႈလႆႈ ပေႃးပဵၼ်တြႃးတေႃႇၽြႃးပဵၼ်ၸဝ်ႈ ပဵၼ်တၵၢတ်ႈသၢမ်ၵွင်ၵေႃႈလႆႈ ၸိၼ်ႇတႃႇမုၼိၵေႃႈလႆႈ ထမ်ႇမပတၵေႃႈလႆႈ ပရၵီႇၵေႃႈလႆႈ လူႇ 10 ၵျွင်းၼႃႇ လူႇ 10 ၵျွင်းၼႃႇ ၼိုင်ႈၵျွင်းႁမ်ႉ 10 ပပ်ႉ 10 ပပ်ႉၼႃႇ ဝၼ်းၸၼေႇၼႆႉ ႁႅင်းႁႂ်ႈပိူၼ်ႈၼႃႇ။ ပေႃးဝၼ်းလႃးႁူၼႃႇ ဝၼ်းလႃးႁူ ဝၼ်းလႃးႁူၼႆႉသမ်ႉ လူဝ်ႇလႆႈၵႂႃႇတဵၵ်းၶမ်းၽြႃးပဵၼ်ၸဝ်ႈၼႃႇ တဵၵ်းၶမ်းၽြႃးပဵၼ်ၸဝ်ႈ 12 တီႈၼႃႇ 12 ၵျွင်း ႁႂ်ႈလႆႈၵႂႃႇတဵၵ်းၶမ်းၽြႃးလႆႈ 12 ၵျွင်း ၼိုင်ႈၵျွင်းၼႆႉ ၵျွင်းၼႆႉ ပေႃးလႆႈတႃႇသုင်ၼႆၵေႃႈ လႆႈ ႁမ်ႉၵႂႃႇထႅင်ႈၵျွင်း ႁႂ်ႈလႆႈ 12 တီႈ 12 ၵျွင်း ၽြႃးတႃႇပဵၼ်သီၶမ်းဢေႃႈ။ မိူဝ်ႈလဵဝ်ၼႆႉငၢႆႈၼႃႇ ၼႆႉလုင်းသြႃႇယင်းၵိၼ်ၸၢင်ႈတႃႇၶမ်းၽြႃးပိူၼ်ႈ ပေႃးၽႂ်ၶႂ်ႈတႃႇၽြႃး လုင်းသြႃႇၵိၼ်ၸၢင်ႈတႃႇၶမ်းၽြႃး ၶမ်းတူဝ်လဵဝ်ၼႆႉငၢႆႈၼႃႇ သိုဝ်ႉမႃးသိတ်ႇဢဝ်ၵေႃႈလႆႈ ႁၢင်ႈလီၼႃႇ သိုဝ်ႉမႃးတႃႇဢဝ်ၵေႃႈလႆႈ ၶႅမ်ႉၼႃႇ ပဵၼ်ၶမ်းတႄႉတႄႉၵမ်းလဵဝ်ၼႃႇ ၼႃႇ ၵၢပ်ႈတူဝ်လဵဝ်ၼႆႉငၢႆႈၼႃႇ ၵူၺ်းၵႃႈလူဝ်ႇလႆႈၵႂႃႇတႃႇ 12 ၵျွင်းၼႃႇ ပေႃးဝၼ်းလႃးႁူၼႃႇ ဝၼ်းၽႂ်ဝၼ်းမၼ်းၼႃႇ တၢင်းလူႇ ပေႃးလႆႈလူႇၸိူင်ႉၼႆ ဢထမျွၵ်ႈ ထွၵ်ႈပၢမ်ႇ ပၸ်ႉၸုပၼ်ႇ ပၢၼ်ၵူၼ်း ၸၢတ်ႈၼႆႉ ဝၼ်းၼႆႉ မိူဝ်ႈၼႆႉ ၵမ်းလဵဝ် ၵႂႃႇဝၼ်းတႃႇမိူဝ်းၼႃႈ လီၵမ်းလဵဝ်ၼႃႇ လီၵမ်းလဵဝ်။ ဢၼ်ၼႆႉ မီးၼႂ်းၸႃႇတိသရၺၢၼ်ႇ မၢၼ်ႇတၢင်းၼႃႈတၢင်းလင် ဢၼ်ၸဝ်ႈပေႃႈၶူးလူင် ၸဝ်ႈၵၢင်းသိူဝ် တႅမ်ႈဝႆႉၶႃႈ။ ပေႃးၽႂ်မီးၸႃႇတိသရၺၢၼ်ႇ ဢၢၼ်ႇဢဝ်ၵူၺ်းၵေႃႈလႆႈ ဢၼ်လုင်းသြႃႇလၢတ်ႈၼႆႉၼႃႇ လူဝ်ႇလႆႈသွင်ႇသႅင်ဢီႈသင် လူဝ်ႇလႆႈပႃးထူင်ၸိူင်ႉႁိုဝ် လူဝ်ႇလႆႈၵႃႉၶၢႆဢီႈသင်ဢွၼ်တၢင်း လူဝ်ႇလႆႈလူႇၸိူင်ႉႁိုဝ် ႁႂ်ႈပဵၼ်သထေးၼႂ်းၸၢတ်ႈၼႆႉၵမ်းလဵဝ် ႁႂ်ႈပဵၼ်ၵူၼ်းမၢၵ်ႈၵူၼ်းမီး ၶျၢမ်းသႃႇၼႂ်းၸၢတ်ႈၼႆႉၵမ်းလဵဝ်ၼႆ တူၺ်းၼႂ်းၸႃႇတိသရၺၢၼ်ႇၼႃႇ ၸဝ်ႈၶူးမေႃလူင် ၸဝ်ႈၵၢင်းသိူဝ်ၼႆႉ ၸဝ်ႈပေႃႈၶူးလူင် ၸဝ်ႈၵၢင်းသိူဝ် တႅမ်ႈဝႆႉ တႄႇမိူဝ်ႈမုၼ်းသိုၼ်းၵွၼ်ႇမီးဝႆႉ မိူဝ်ႈလဵဝ်ၼႆႉ ပပ်ႉမီးဢေႃႈ ပိူၼ်ႈၶၢႆၵူႈတီႈၶႃႈၼႃႇ ပပ်ႉၸႃႇတိသရၺၢၼ်ႇၼႆၶႃႈၼႆႉ။ ပေႃးၶႂ်ႈႁူႉဝႃႈ လူဝ်ႇလူႇဢီႈသင်ဢေႃႈ လူဝ်ႇသွင်ႇဢီႈသင်ဢေႃႈ လူဝ်ႇၵႃႉၶၢႆဢီႈသင်ဢွၼ်တၢင်းဢေႃႈၼႆ တူၺ်းၼႂ်းၸႃႇတိသရၺၢၼ်ႇၶႃႈလႄႈ မီးၼႂ်းၼၼ်ႉၶႃႈၼႃႇ။ လုင်းသြႃႇၵေႃႈ တူၺ်းၼႂ်းၼၼ်ႉ ႁႂ်ႈမႃးလၢတ်ႈတူၺ်း။ ပႃႇလိ ပေႇတၵၢတ်ႈသၢမ်ၵွင် မႃးသိုဝ်ႉတီႈပေႃႈသြႃႇၼႆႉ ပေႃႈသြႃႇၶၢႆဢေႃႈ ၼိုင်ႈပပ်ႉ 100 ၶႃႈ။ ပေႇတၵၢတ်ႈသၢမ်ၵွင် ၼိုင်ႈပပ်ႉ 100 ၼႃႇ။ ပေႇတၵၢတ်ႈသၢမ်ၵွင် ၼိုင်ႈပပ်ႉ 100 ၶႃႈ။ 080 531 9535 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ 097 824 5445။ ၼႆႉ ၶႅမ်ႉၼႃႇၼႆႉ ၶႅမ်ႉၼႃႇ ၶႅမ်ႉၼႃႇၶႃႈၼေႃႈ။ လုၵ်ႈဢွၼ်ႇတွင်ႉမႆႈၶဝ်ႈၶႃႈ ဝႃႈမိူဝ်ႈၼႆႉတႄႉ တိုဝ်ႉၵႃႈၼႆႉၵွၼ်ႇၼႃႇ။ ပေႃးလုင်းသြႃႇတၼ်းတေမႃးဢုပ်ႇ ပေႃႈမႄႈပီႈၼွင်ႉၶဝ်ထႅင်ႈၶႃႈၼေႃႈ။ လွၼ်ႉၶဝ်မႃးပႂ်ႉ ၵေႃႈယွၼ်းသူး ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်းၶႃႈ၊ ယွၼ်းႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်းၵၼ်ၵူႈၵေႃႉၶႃႈ။ ယွၼ်းႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း၊ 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 ႁႂ်ႈၶိုၼ်ႈယႂ်ႇမႂ်ႇသုင်၊ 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 ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ၊ ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ၊ ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ။ ဢႃႇယုယိုၼ်းယၢဝ်း ဢႃႇယုယိုၼ်းယၢဝ်း ဢႃႇယုယိုၼ်းယၢဝ်း၊ ႁႂ်ႈလႆႈပဵၼ်သထေးလူင် ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။